မႂ်ႇသုင် ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၵေႃႇသိုဝ်ႇၶၢဝ်ႇ ၽူႈတွႆႇႁွၵ်ႈ တင်းသဵင်ႈဢေႃႈ။ ပီႈၼွင်ႉၶဝ်ၶႃႈ ထႆး PBS ဢွၵ်ႇၶၢဝ်ႇၵႂႃႇ မိူဝ်ႈဝၼ်းထီႉ 16 လိူၼ်တီႇသႅမ်ႇပႃႇ 2012 ဝႃႈ ၸုမ်းဝႃႉ လႆႈသူင်ႇတူဝ်တႅၼ်း မႃးၶဝ်ႈႁူမ်ႈပွႆးပီမႂ်ႇတႆး တီႈလွႆတႆးလႅင်းသေ ယိုၼ်ယၼ်ဝႃႈ ဢဝ်ၼႆႉၵႂႃႇၶၢဝ်းၼႃႈ ၸၢဝ်းၶိူဝ်းတႆး လႄႈ ၸၢဝ်းၶိူဝ်းဝႃႉ တေဢမ်ႇမီးလွင်ႈၸႂ်ႉႁႅင်းသိုၵ်း တိုၵ်းတေႃးၵၼ်၊ တေမီးလွင်ႈႁူမ်ႈမိုဝ်းၵၼ် ၽၢႆႇၽုၵ်ႇသွမ်ႈ လႄႈ ႁဵတ်းၵၢၼ်ၵႃႉႁူမ်ႈၵၼ်ၵႂႃႇ ၼႆၶႃႈဢေႃႈ။ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၸတ်းႁဵတ်းပၢင်ပွႆးႁပ်ႉတွၼ်ႈပီမႂ်ႇတႆး 2107 ၼီႈ မိူဝ်ႈဝၼ်းထီႉ 13 14 လိူၼ်တီႇသႅမ်ႇပႃႇ တီႈငဝ်ႈငုၼ်းလွႆတႆးလႅင်း။ လိူၼ်ၸဵင်မႂ်ႇ 1 ၶမ်ႈ ဝၼ်းထီႉ 14 ၵၢင်ၼႂ် ၼႂ်းဝၼ်းပီမႂ်ႇတႆးၼၼ်ႉ ၸတ်းႁဵတ်းပၢင်ၵႅဝ်ႈ။ ลงวันที่ 18 สิงหาคม တူဝ်တႅၼ်းတပ်ႉသိုၵ်းၸိုင်ႈတႆး RCSS/SSA လူဢၢၼ်ႇၼႄၵၢၼ်လႅၵ်ႈလၢႆႈ ဝၢႆးၵိုတ်းယိုဝ်း ဝူင်ႈၵၢင်တပ်ႉသိုၵ်းၸိုင်ႈတႆး လႄႈ လူင်ပွင်ၸိုင်ႈမၢၼ်ႈ မိူဝ်ႈဝၼ်းထီႉ 2 လိူၼ်တီႇသႅမ်ႇပႃႇ 2011 ဝႃႈ ၼႂ်းၶၢဝ်းတၢင်း 1 ပီပူၼ်ႉမႃးၼႆႉ မီးၵၢၼ်ဢုပ်ႇဢူဝ်း တူၵ်းလူင်းဢဝ်လွင်ႈငမ်းယဵၼ် ၵိုတ်းယိုဝ်းပဵၼ်တၢင်းၵၢၼ်ယဝ်ႉ။ ၵူၺ်းၵႃႈ တိုၵ်ႉလႆႈႁၼ်မၢင်ၸုမ်း ဢမ်ႇႁဵတ်းၸွမ်းၶေႃႈတူၵ်းလူင်းၵၼ်ဝႆႉလႄႈ တိုၵ်ႉမီးၵၢၼ်တိုၵ်းယိုဝ်းၵၼ် ၼႂ်းၸိုင်ႈတႆးယူႇၶိုၼ်းယဝ်ႉ။ ၵွပ်ႈၼၼ်လႄႈ မႆႈၸႂ်ၵူဝ်လွင်ႈတူၵ်းလူင်းၵၼ်ၼႆႉ ၵိုတ်းၵႂႃႇ။ ၵုမ်ႇလႂ်ၵေႃႈလႅဝ်ႉတႄႉ ႁဝ်းတွင်ႈလေႃးလူဝႃႈ ပီ 2014 ႁူဝ်ပဝ်ႈ RCSS/SSA ၸဝ်ႈယွတ်ႈသိုၵ်း မွၵ်ႇလၢတ်ႈတီႈၽူႈသိုဝ်ႇၶၢဝ်ႇထႆးဝႃႈ ပီၼႆႉပဵၼ်ပီထီႉသွင် ဢၼ်ၵေႃႇသၢင်ႈလွင်ႈငမ်းယဵၼ် ၼႂ်းၸိုင်ႈတႆးမႃး၊ တေသၢင်ႈလွင်ႈႁူမ်ႈမိုဝ်းၵူႈၸၢဝ်းၶိူဝ်း ၼႂ်းၸိုင်ႈမိူင်းႁူမ်ႈတုမ်မၢၼ်ႈသေ ၵႄႈလိတ်ႈပၼ်ႁႃၵၢၼ်မိူင်း ၸွမ်းလွၵ်းလၢႆးတီႇမူဝ်ႇၶရေႇသီႇလႄႈ တေၽဵဝ်ႈမူၺ်ႉယႃႈမဝ်းၵမ် ႁႂ်ႈမူတ်းႁၢႆၵႂႃႇ ၼႂ်းၽႅၼ်ႇလိၼ်ၸိုင်ႈတႆး ဝႃႈၼႆ။ မိူင်းႁူမ်ႈတုမ်ႁဝ်းၵေႃႈ လဝ်ႈလၢႆး လႅၵ်ႈလၢႆႈမႃးလွႆးလွႆးယဝ်ႉ။ ၸဝ်ႈလၢဝ်မိူင်း ၽူႈၵွၼ်းပၢႆးမိူင်း 171 UWSA ၵေႃႈ ၶဝ်ႈႁူမ်ႈမွၵ်ႇလၢတ်ႈၶေႃႈၵႂၢမ်းဝႃႈ ၼႂ်းၸိုင်ႈမိူင်းႁူမ်ႈတုမ်မၢၼ်ႈၵေႃႈ ငဝ်းလၢႆးလႅၵ်ႈလၢႆႈမႃးလွႆးလွႆးယဝ်ႉ။ ႁဝ်းၶႃႈၵေႃႈ တေလႆႈၽွမ်ႉႁူမ်ႈၵၼ် တေလႆႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်ယဝ်ႉ။ ဢဝ်ၼႆႉၵႂႃႇၼႃႈ ၸၢဝ်းၶိူဝ်းတႆး လႄႈ ၸၢဝ်းၶိူဝ်းဝႃႉ တေဢမ်ႇမီးလွင်ႈၸႂ်ႉႁႅင်းသိုၵ်း တိုၵ်းတေႃးၵၼ်။ မိူဝ်းၼႃႈၼႆႉ တေမီးလွင်ႈႁူမ်ႈမိုဝ်းၵၼ် ၽၢႆႇၽုၵ်ႇသွမ်ႈ ပၢႆးယူႇလီ လႄႈ ႁဵတ်းၵၢၼ်ၵႃႉႁူမ်ႈၵၼ်။ ၼွၵ်ႈသေၼၼ်ႉ ႁႂ်ႈမႅတ်ႇပႅင်းပႂ်ႉပႃး ၾိင်ႈငႄႈႁိတ်းႁွႆးၸၢဝ်းၶိူဝ်းၽႂ်မၼ်း ယႃႇႁႂ်ႈၸူမ်ႁၢႆၵႂႃႇ။ တူဝ်တႅၼ်းတပ်ႉသိုၵ်းမိူင်းဝႃႉၽွမ်ႉႁူမ်ႈ UWSA မႃးၶဝ်ႈႁူမ်ႈသေဢမ်ႇၵႃး ဢဝ်တင်းၵႃႈၸၢဝ်းဝႃႉသေ မႃးလဝ်ႇမူၼ်ႈတွၼ်ႈၸႂ်ပၼ်။ ဢိင်ၼိူဝ်ၶေႃႈၸီႉသင်ႇ ႁူဝ်ပဝ်ႈလူင် တပ်ႉသိုၵ်းမိူင်းဝႃႉၽွမ်ႉႁူမ်ႈ UWSA ပဝ်းယိူဝ်ႇသႅင်လႄႈ လိူဝ်သေၸဝ်ႈလၢဝ်မိူင်းယဝ်ႉ ၽူႈၵွၼ်းတပ်ႉၸုမ်း 775 ယၢင်ႇၵေႃႇၸုင်းၵေႃႈ ၶဝ်ႈႁူမ်ႈၸွမ်း။ လိူဝ်ၼၼ်ႉ ၸဝ်ႈၼႃႈတီႈ ၼႂ်းတပ်ႉသိုၵ်းၸိုင်ႈတႆးပွတ်းႁွင်ႇ SSPP/SSA ၵေႃႈ ၶဝ်ႈႁူမ်ႈၸွမ်း။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်သေ မႂ်ႇသုင်ဢေႃႈ။